เสริมสร้างความรักในสถาบันหลักของชาติ โดย สำนักงานประชาสัมพันธ์ที่ 3 กรมประชาสัมพันธ์ กลับมาแล้ววันนี้กับโครงการคนละครึ่ง plus รัฐออกครึ่ง ประชาชนออกครึ่ง ช่วยเศรษฐกิจไทยหมุนเวียนเติบโต ถ้าเราช่วยกัน plus ต่อยอดให้เศรษฐกิจไทยเติบโตอย่างยั่งยืนด้วย 5 plus plus ที่ 1 เพิ่มช่วงอายุ ผู้เข้าร่วมโครงการจาก 18 ปี เป็น 16 ปี plus ที่ 2 เพิ่มวงเงินใช้จ่ายจาก 150 บาท เป็น 200 บาท เพิ่มพลังซื้อของประชาชน เพื่อกระตุ้นการหมุนเวียนในระบบเศรษฐกิจฐานราก ลดภาระค่าครองชีพ plus ที่ 3 เพิ่มสิทธิพิเศษ ด้วยการดูแลผู้ที่อยู่ในระบบภาษี ให้ได้รับสิทธิพิเศษมากขึ้น เพื่อสร้างแรงจูงใจ ให้ทุกคนร่วมอยู่ในระบบอย่างโปร่งใส plus ที่ 4 เพิ่มโอกาส ให้นิติบุคคลขนาดเล็กเข้าร่วมได้ ให้ธุรกิจเติบโต เป็นกำลังสำคัญของเศรษฐกิจไทย plus ที่ 5 เพิ่มทักษะใหม่ เพื่อพัฒนาให้ร้านค้านำความรู้ใหม่ๆ มาช่วยเพิ่มยอดขาย ลดต้นทุน เรียนรู้ เติบโต และปรับตัวไปกับเทคโนโลยีใหม่ เพื่อสร้างเศรษฐกิจที่แข็งแกร่ง จากคนละครึ่งสู่คนละครึ่ง plus ไม่ว่าจะสั่งข้าวคนละจาน ชาเขียวคนละแก้ว ขนมเค้กคนละชิ้น หรือหลายๆ ชิ้น ก็ใช้ส่วนลดได้ทันที สูงสุดวันละ 200 บาท แถมใช้กับฟู้ดเดลิเวอรี่ก็ยังได้ สำหรับประชาชนไทยอายุ 16 ปีเป็นต้นไป สมัครรับสิทธิ์ผ่านแอปพลิเคชันเป๋าตัง วันที่ 20 ถึง 26 ตุลาคม 2568 สำหรับร้านค้าที่สนใจร่วมโครงการ สมัครได้ผ่านแอปถุงเงิน วันที่ 15 ตุลาคม ถึง 19 ธันวาคม 2568 แล้วเตรียมพร้อมรับลูกค้าจากทั่วประเทศ เพราะนี่คือโครงการที่คนไทยทุกคนช่วยกัน plus เพื่อให้เศรษฐกิจไทยโตไปพร้อมกัน โครงการคนละครึ่ง plus ดำเนินการภายใต้เป้าหมายที่ชัดเจนของรัฐบาล ในความต้องการกระตุ้นเศรษฐกิจ ลดภาระค่าครองชีพให้ประชาชน และยกระดับศักยภาพผู้ประกอบการไทย ให้พร้อมในยุคดิจิทัล โดยยังคงยึดหลักความโปร่งใส ตรวจสอบได้ และป้องกันการใช้สิทธิ์ที่ผิดวัตถุประสงค์ คนละครึ่ง plus เพิ่มพลังเศรษฐกิจไทย พร้อมโตไปด้วยกัน ไซเบอร์บูลลีอิง หรือการรังแกผ่านโลกออนไลน์ ภัยออนไลน์ที่อาจทำให้ผู้ที่ถูกรังแกเสียสุขภาพจิต จนอาจยกระดับเป็นโรคซึมเศร้า และถึงขั้นอาจทำร้ายตัวเองได้ ไซเบอร์บูลลีอิง การกลั่นแกล้งที่จะทำให้อับอาย ด้วยการโพสต์ด่าทอ ใส่ความ กุข่าวที่ไม่จริง เพื่อสร้างกระแสให้ผู้ถูกกระทำอับอาย หรือกลายเป็นตัวตลก แฉ ด้วยการโพสต์คลิปประจาน หรือคลิปที่เหยื่อถูกรุมทำร้าย รุมแกล้ง เผยแพร่ความลับผู้อื่น นำความลับหรือภาพลับผู้อื่นมาเปิดเผยผ่านออนไลน์ หลอกลวง คุกคาม ข่มขู่ ให้ผู้อื่นหลงเชื่อ เพื่อหวังทำมิดีมิร้าย หรือหลอกลวง ด้วยวิธีการต่างๆ สร้างกลุ่มในโลกออนไลน์ เพื่อโจมตี กีดกัน ตั้งเพจแอนตี้ โจมตีคนที่ตัวเองไม่ชอบ เพื่อการโน้มน้าวให้คนอื่นรู้สึกรังเกียจคนที่ไม่ชอบ ไม่ให้เข้ากลุ่ม อย่าปล่อยให้ตัวเองเป็นผู้กระทำ หรือผู้ถูกกระทำ เพราะการกลั่นแกล้ง รังแก บนโลกออนไลน์ ไม่ใช่เรื่องล้อเล่น อาจสร้างผลกระทบที่ร้ายแรงกว่าที่คุณคิด ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ในยุคที่เทคโนโลยีก้าวกระโดด โจรออนไลน์ก็ก้าวตามมาติดๆ สื่อออนไลน์เปรียบเสมือนแหล่งข้อมูลชั้นดีของโจรออนไลน์ เราควรใช้สื่อออนไลน์ด้วยความระมัดระวัง และป้องกันตัวเองจากโจรออนไลน์ ด้วยคาถา 3 อย่า 1. อย่าโหลดแอปจากแหล่งอื่นๆ ที่ไม่ใช่ App Store หรือ Play Store 2. อย่าแอดไลน์คนที่ไม่รู้จัก หรืออ้างเป็นเจ้าหน้าที่ หรือหน่วยงานต่างๆ ไม่ว่าจะเป็นจากรัฐหรือเอกชน และ 3. อย่าสแกนใบหน้า หรือให้ข้อมูลส่วนตัวในแอปที่ไม่รู้จักเด็ดขาด ที่สำคัญควรท่องให้ขึ้นใจว่า ธนา ธนาคารจะไม่แนบลิงก์ทุกประเภทผ่าน SMS และอีเมล รวมทั้งไม่ส่งลิงก์ขอข้อมูลสำคัญผ่านช่องทางโซเชียลมีเดีย ยกเว้นกรณีลูกค้าร้องขอด้วยตัวเองเท่านั้น ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ပီႈၼွင်ႉၶဝ် သူၼ်ၸႂ်ၶႂ်ႈပိုၼ်ၽၢဝ်ႇ ၽၢၼ်ႇတၢင်းႁူင်းပွႆႇသဵင် သဝထ ၵဵင်းမႂ်ႇ ပၼ်တၢင်းႁူႉ ႁူမ်ႈပႃးတင်းမီးတင်းသိူဝ်း ထွမ်ႇၸႅင်ႈလႅင်းလီ ၵႂႃႇၵႆၼႂ်းပိုၼ်ႉတီႈ ၸႄႈတွၼ်ႈၵဵင်းမႂ်ႇ ၵပ်းသိုပ်ႇမႃးလႆႈတီႈ သဝထ ၵဵင်းမႂ်ႇ မၢႆၾူၼ်း 053 276 068 လႄႈ 092 246 8579။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁိူတ်ႉၶႃႈ။ ႁူပ်ႉထူပ်းၸွမ်းၵၼ်ၼႂ်းဝၼ်းမိူဝ်ႈၼႆႉ ထိုင်မႃးၼႂ်းဝၼ်းၽတ်းထီႉ 16 လိူၼ်ထူၼ်ႈ 12 2025 ပဵၼ်လိူၼ် 11 လွင်ႈ 9 ၶမ်ႈ ပီတႆးၸွႆႈ 119 ပီ ၵေႃႈၸႃႇ 1387 ၶု ယူႇၸွမ်းၶၢဝ်ႇယိင်းမေႃၶၢဝ်ႇၼူၼ်း တီႈႁူင်းပွႆႇသဵင် AM 1476 ၵီႇလူဝ်ႇႁိူတ်ႉ ၸွမ်းၵၼ်တီႈၼႆႈၶႃႈ။ ႁူပ်ႉထူပ်းၸွမ်းၵၼ် ၶၢဝ်းယၢမ်း 10 မူင်းထိုင် 11 မူင်း ၸိူင်ႉၼင်ႇၼႆ ယုမ်ႇယမ်ဝႃႈ ပေႃႈမႄႈပီႈၼွင်ႉၶဝ်ၼႆႉၵေႃႈ ပေႃးမီးၶၢဝ်းယၢမ်းတူဝ်ႈတၼ်း မႃးထွမ်ႇမႃး ၼႂ်းတွၼ်ႈၵၢၼ်ႁဝ်းၶႃႈလႆႈ တႃႇသေႇၼႆၼၼ်ႉၶႃႈ တီႈၽဵတ်ႉ သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁိူတ်ႉၶႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ လွင်ႈၵၢၼ်လူင်းသဵၼ်ႈသၢႆမၢႆႁပ်ႉသိတ်ႉၼႆၶႃႈ ၽၢၼ်ႇဢႅပ်ႉပဝ်ႇတင်ႇၼၼ်ႉၼႆၶႃႈ ၵေႃႈတေမီးလူတ်ႇဢႅပ်ႉပလီႇၶေးသျိၼ်းပဝ်ႇတင်ႇၼႆၶႃႈၼေႃႈ ယဝ်ႉၵေႃႈ ၶဝ်ႈၵႂႃႇၽုၵ်ႇ ၵျီႇဝေႃးလဵတ်ႉ ႁႂ်ႈမၼ်းယဝ်ႉတူဝ်ႈ ယဝ်ႉၵေႃႈတေၵႂႃႇၼဵၵ်းတီႈႁွင်ႈ ၶူင်းၵၢၼ်ၶူၼ်းလၶိုင်ႈ ပလတ်ႉၼႆၶႃႈ မၼ်းတေမီးဝႆႉတီႈၼႃႈပဝ်ႇတင်ႇၶႃႈၼေႃႈ ယဝ်ႉၵေႃႈဢၢၼ်ႇလွၵ်းလၢႆးယွႆႈယႅမ်ႉမၼ်း ယဝ်ႉၵေႃႈ လူင်းသဵၼ်ႈသၢႆမၢႆၶႃႈ ယဝ်ႉၵေႃႈ မၼ်းၵေႃႈတေလႆႈၶေႃႈၵႂၢမ်းမႃးဝႃႈ ႁဝ်းတေလႆႈၸႂ်ႉသိတ်ႉမိူဝ်ႈလႂ်ၸိူင်ႉႁိုဝ်ၼႆ မၼ်းၵေႃႈတေမွၵ်ႇလၢတ်ႈပၼ်ႁဝ်းၶႃႈ ၸိူင်ႉၼင်ႇၼႆ ၵဵဝ်ႇၵပ်းလွင်ႈတွၼ်ႈၶူင်းၵၢၼ်ၶူၼ်းလၶိုင်ႈ ပလတ်ႉ ၼႂ်းပီ 2568 ၸိူင်ႉၼင်ႇၼႆၶႃႈ ပီႈၼွင်ႉၶဝ်ၶႃႈ။ ၼႆႉၵေႃႈပဵၼ်တွၼ်ႈၶူင်းၵၢၼ်လီလီ ဢၼ်ၸွမ်ႁွင်ႈလူင်တၢင်းမိူင်းၸိုင်ႈထႆး ပိူၼ်ႈၶိုင်ပွင်ႁဵတ်းသၢင်ႈ ဢဝ်မႃးၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈဢေႃႈ။ တႃႇတေလၢတ်ႈသေၼႄပိူၼ်ႈပဵၼ်ၸိူင်ႉႁိုဝ် ၶႂ်ႈႁႂ်ႈလဵပ်ႈႁဵၼ်းၶိုၼ်းတူၼ်ၸႂ်မႂ်ႇ။ တႃႇတေၼႅတ်ႈသၢင်ႈၶျေႃးပိူၼ်ႈပဵၼ်ၸိူင်ႉႁိုဝ် လူဝ်ႇႁၼ်လွင်ႈတၢင်းၵတ်းတီႈတူဝ်မႂ်ႇ။ ပဵၼ်ၵွပ်ႈလေႃးၽႃႇႁႃႇ ပဵၼ်ၵွပ်ႈတေႃးသႃႇႁႃႇ ဢမ်ႇယိူၼ်ႉလႆႈသေပွၵ်ႈၼႆ ဢဝ်ထႅင်ႈလူင်မေႃးႁႃႇယဝ်ႉ။ ၸၢတ်ႈၼႆႉပဵၼ်ၵူၼ်း တဵမ်လွင်ႈၽိတ်းဝႆႉ တဵမ်လွင်ႈတၢင်းမႆႈတီႈတူဝ် ၽၢႆႇၸၢတ်ႈပူၼ်ႉႁၢမ်းဝႆႉလွင်ႈလီၵုသူဝ်ႇ ထိုင်ၸၢတ်ႈၼႆႉၵႅၼ်ႇတုၵ်ႉယၢပ်ႇယူႇၶၢၼ်ၸႂ် ဢမ်ႇၼၼ်လႆႈႁဵတ်းဝႆႉဝူတ်ႈဢၼ်ၸႃႉႁိုဝ် တႃႇၸၢတ်ႈၼႆႉၶိုၼ်းႁူပ်ႉလႆႈတွပ်ႇတႅၼ်း။ ႁိူၺ်း ႁိူၺ်း ဝူၼ်ႉလွင်ႈတြႃးၸဝ်ႈ ၽွင်းဢသၢၵ်ႈထဝ်ႈ လႆႈႁူႉလွင်ႈၽိတ်းပူၼ်ႉ ႁၼ်တီႈလႅင်းယဝ်ႉ ပႆယၢင်ႈၸွမ်းတြႃးၸဝ်ႈသေၼႄႇ။ ယွၼ်းၸွမ်းတၢင်းသဵၼ်ႈတြႃးၸဝ်ႈ ယွၼ်းသွၼ်ႁူမ်ႈငဝ်း ႁၼ်တီႈယဵၼ်ၵတ်းယဝ်ႉ ဢၼ်မႆႈတင်းသဵင်ႈ ဢဝ်ၼမ်တြႃးၸဝ်ႈႁူတ်းယဵၼ် ၵိူတ်ႇပဵၼ်ၸၢတ်ႈၵူၼ်း ၵႅပ်ႈမိူဝ်ႈႁၼ်ထူပ်းၵၼ် ပေဢဝ်လွင်ႈသင်တုမ်ႉတိူဝ်ႉတေႃႇၵၼ် ယႃႇၸၼ်ၶဵင်ႈႁႅင်းပူၼ်ႉႁႂ်ႈသၢႆပေႃးၶၢတ်ႇ ယွၼ်ႉသၢႆသိုၵ်းဢတ်ႉတတူၺ်းၵွၼ်ႇလူး ပဵၼ်ၵွပ်ႈလေႃးၽႃႇႁႃႇ ပဵၼ်ၵွပ်ႈတေႃးသႃႇႁႃႇ ဢမ်ႇယိူၼ်ႉလႆႈသေပွၵ်ႈၼႆ ဢဝ်ထႅင်ႈလွင်ႈမေႃးႁႃႇယဝ်ႉ။ ၸၢတ်ႈၼႆႉပဵၼ်ၵူၼ်း တဵမ်လွင်ႈၽိတ်းဝႆႉ တဵမ်လွင်ႈတၢင်းမႆႈတီႈတူဝ် ၽၢႆႇၸၢတ်ႈပူၼ်ႉႁၢမ်းဝႆႉလွင်ႈလီၵုသူဝ်ႇ ထိုင်ၸၢတ်ႈၼႆႉၵိၼ်းတုၵ်ႉယၢပ်ႇယူႇၶၢၼ်ၸႂ် ဢမ်ႇၼၼ်လႆႈႁဵတ်းဝႆႉဝူတ်ႈဢၼ်ၸႃႉႁိုဝ် တႃႇၸၢတ်ႈၼႆႉၶိုၼ်းႁူပ်ႉလႆႈတွပ်ႇတႅၼ်း။ ႁိူၺ်း ႁိူၺ်း ဢမ်ႇမေႃလိုမ်းလႆႈ ဢမ်ႇတၵ်ႉသဵင်ၸွမ်း ဢဝ်ယဵၼ်မူတ်းယဝ်ႉ။ ဢမ်ႇမေႃလိုမ်းလႆႈ ဢမ်ႇမေႃလိုမ်းလႆႈ မေႃတၢႆဝႃႈ ၸႂ်ႈၼႃႇၼေႃႈ။ ပေႃးၼႆ တၵႃႇႁဝ်းၶဝ် ၸိူဝ်းၼႆႉ လူးလႃႇ ၶႂ်ႈတၢႆယဝ်ႉ ပေႃးၼႆ မၼ်းၸႂ်ႈၵႂၢမ်းထၢမ် ဢၼ်ၼၼ်ႉ ပိူၼ်ႈထၢမ်ယူႇၼၼ်ႉ ၸဝ်ႈၼႆႉလႄႈၼေႃႈ။ ပိူၼ်ႈထၢမ်ၵၼ်ဝႃႈ ယူႇလီၵိၼ်ဝၢၼ်ယူႇႁႃႉ ဢသၢၵ်ႈယၢဝ်းႁႃႉ ပိူၼ်ႈဝႃႈၸိူင်ႉၼႆ။ ၽွမ်ႉၵႂႃႇထၢမ်လွင်ႈတၢႆၵၼ် ၸႂ်ႈယဝ်ႉၼေႃႈ။ ဢၼ်ၼႆႉ ၸဝ်ႈၵႂႃႇထၢမ်ၸိူင်ႉၼၼ် မၼ်းၸႂ်ႈ ၽွမ်ႉမေႃတွပ်ႇမၼ်း။ ဢၼ်ၵူၼ်းႁဝ်း ဢမ်ႇၶႂ်ႈႁၼ် ဢမ်ႇၶႂ်ႈလႆႈလိူဝ်ပိူၼ်ႈၼႆႉ ပဵၼ်သင် ပေႃးၼႆ ပဵၼ်လွင်ႈဢၼ်တၢႆၼႆႉသေ မႃးၼႃႇၼႃႇ ပေႃးၼႆ ပေႃးပဵၼ်လႆႈၼႆ ၵိူတ်ႇမႃးလႄႈ မေႃတၢႆၼၼ်ႉ ၵျႃႉလိူဝ်ပိူၼ်ႈၼႃႇ ဢမ်ႇၶႂ်ႈပဵၼ်ၸိူင်ႉၼၼ်ၼႃႇ ပေႃးၼႆ ၶႂ်ႈပဵၼ်ၸိူင်ႉၼၼ်ၼႃႇ။ ၵူၺ်းၵႃႈ မၼ်းၼမ်ၸႂ် တူဝ်ၶၼ်ႇထႃႇႁဝ်းလႆႈ မိူဝ်ႈလဵဝ်ၼႆႉ ပေႃးၼႆ ဢဝ်ဝႃႈ ထိုင်မႃးဝၼ်းၼိုင်ႈ ၽဝ်ႇၸႂ်ႉၵေႃႈ တေပဵၼ်သင် ပေႃးၼႆ တေၵႂႃႇႁင်းမၼ်းၼႃႇ ၸႂ်ႈယဝ်ႉၼေႃႈ။ ၵမ်ႈၽွင်ႈၵေႃႈ ၵိူတ်ႇမႃး ပေႃးႁိုင်ၵႂႃႇ၊ ၵမ်ႈၽွင်ႈၵေႃႈ 1 ပီၵႂႃႇ၊ ၵမ်ႈၽွင်ႈၵေႃႈ 2 ပီၵႂႃႇ၊ ၵမ်ႈၽွင်ႈၵေႃႈ 10 ပီၵႂႃႇ၊ ၵမ်ႈၽွင်ႈ 20 ပီၵႂႃႇ၊ ၸင်ႇၵႂႃႇၵႂႃႇ ပေႃးၼႆ ၵႂႃႇၽူႈၵႂႃႇမၼ်း တိၵ်းတိၵ်းဢႃႈ။ သူၵဝ်ႁႃးၸိူဝ်းၼႆႉ ၼႆၵေႃႈၼႆ မိူဝ်ႈလဵဝ်တႄႉၵေႃႈ ယင်းတိုၵ်ႉမီးတူဝ်မီးၸႂ်သေလႄႈ ဢုပ်ႇဢူဝ်းၵၼ်လႆႈ ႁၼ်ၵၼ်လႆႈ လၢတ်ႈတေႃႇၵၼ်လႆႈ ၸွႆႈၵၼ်လႆႈ ပေႃးထႅင်ႈ 100 ပီ ပေႃးၼႆ တေမီးၽႂ်လႃႇ ၸိူဝ်းၼႆႉ ပေႃးၼႆ ႁႃႉ မီးၽႂ်ယဝ်ႉ တေၵႂႃႇလႂ်မူတ်းလႃႇ ပေႃးၼႆ။ ဢေႃႈ ဢၼ်ႁဝ်းဢမ်ႇၶႂ်ႈလႆႈၼၼ်ႉၼႃႇ တေၵႂႃႇတီႈဢၼ်ႁဝ်းဢမ်ႇၶႂ်ႈပဵၼ်ၼၼ်ႉ ၵႂႃႇတီႈၼၼ်ႈသဵင်ႈသဵင်ႈၼႃႇ ၸႂ်ႈႁိုဝ်။ ဢေႃႈ တြႃးၽြႃးပဵၼ်ၸဝ်ႈ ၶေႃႈသင်ႇသွၼ်ၽြႃးပဵၼ်ၸဝ်ႈၼႆႉ မီးၶေႃႈဢၼ်ႁႄႉၸွႆႈပၼ်ႁဝ်းဢၼ်ၼႆႉ ဢၼ်ႁဝ်းဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး ဢမ်ႇၶႂ်ႈပဵၼ်ၼၼ်ႉ ပေႃးၼႆ တြႃးၽြႃးပဵၼ်ၸဝ်ႈၼႆႉ ၸွႆႈပၼ်လႆႈမဵဝ်းၼႆႉ။ ၸွင်ႇဝႃႈ ၶဝ်ႈၵေႃႈငၢမ်ႇမႅၼ်ႈ ဢၼ်သူၵဝ်ႁႃး ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး ဢမ်ႇၶႂ်ႈႁၼ် ဢၼ်ဝႃႈတၢႆ ဢၼ်ဝႃႈၼၼ်ႉ ပေႃးၼႆ မိူဝ်ႈၼႆႉ ႁဝ်းၸဝ်ႈ ပၼ်ႁူဝ်ၶေႃႈတြႃးဝႃႈ ဢမ်ႇမေႃလိုမ်းၼႆ မေႃတၢႆမႃး ဢမ်ႇၸၢင်ႈတၢႆ ဝႃႈၼႆၼေႃႈ။ မေႃတၢႆၼႆႉ ဢမ်ႇဝႃႈလူးၼေႃႈ။ ၽူႈပဵၼ်ၵူၼ်းမႃး ဝႃႈၼႆ မၼ်းဢမ်ႇလွတ်ႈလူး။ ပွင်ႇဝႃႈ ဢၼ်ၵိူတ်ႇမႃးၼႆႉ ဝႃႈၼႆ ၵႂၢမ်းတႆးတႄႉ မီးဢၼ်ၵေႃႈ ၶဝ်ႈႁူၵေႃႈ ဢမ်ႇပေႃးလႆႈထွမ်ႇ။ ၵမ်ႈၽွင်ႈဝႃႈ ပႂ်ႉဝၼ်းတၢႆၼႆႉၵေႃႈ မီးၼေႃႈ ဝၢင်းၵၼ် ဝႃႈၵၼ်ဢဝ်ၵၼ်ၼႆ။ လႆႈလွင်ႈလႆႈတၢင်းလူး ဝႃႈၸိူင်ႉၼႆ သူၸိူင်ႉၼႆ ပႂ်ႉဝၼ်းတၢႆသူၼႃႇ ၼႆၵေႃႈဝႃႈၼေႃႈ ၵမ်ႈၽွင်ႈ ႁဝ်းၵေႃႈ ပႂ်ႉၵႂႃႇၵေႃႈလႆႈၼေႃႈ ၸႂ်ႈၼေႃႈ။ မၼ်းပႆႇထိုင်ၶၢဝ်း ပႆႇထိုင်ဝၼ်းၼႆ ပႂ်ႉၽႂ်ပႂ်ႉမၼ်းၼၼ်ႉၼႃႇ မိူဝ်ႈလဵဝ်ၼေႃႈ။ ပဵၼ်တြႃးဢၼ်ၼႆႉ ႁဝ်းၸဝ်ႈၵေႃႈ တေဢမ်ႇပေႃးႁေႃးယၢဝ်းဢႃႈ ၶမ်ႈၼႆႉၼေႃႈ။ ႁေႃးပွတ်းပွတ်းၵူၺ်း မိူဝ်ႈဝႃးၼႆႉ ႁေႃးယၢဝ်းၼႃႇ ၵမ်ႈၽွင်ႈမႃးပွင်ႉတၢင်းလင်ၼႆႉ လူဝ်ႇယိၼ်းဝႃႈ သင်ၸဝ်ႈႁေႃးပွတ်းၼႆႉလီ ႁေႃးယၢဝ်းၼႃႇ ၼႆႉၼင်ႈၵေႃႈၵူၼ်ႈ ထွမ်ႇထွမ်ႇမႃးၵေႃႈ ၶၢၼ်ႉပႅတ်ႈယဝ်ႉ ပဵၼ်ၽူႈလႂ်ၵေႃႈ ဢမ်ႇႁူႉလီၵွင်ႈၼႃႇၼေႃႈ။ ႁဝ်းၸဝ်ႈတေဢမ်ႇႁေႃးယၢဝ်းဢႃႈ မိူဝ်ႈၼႆႉ ဢပ်ႉပမႃႇတေႃး ဢမတံ ပတံ ပမႃႇတေႃး မတ်ႉသုၼေႃး ပတံ ဢပ်ႉပမတ်ႉတႃႇၼ မိယၼ်ႇတိ ယေႇ ပမတ်ႉတႃႇ ယထႃႇမတႃႇ။ ၵႃႈၼႆႉၵေႃႈ ပေႃးႁေႃးယၢဝ်းမႃးၼႆႉ ပေႃးၼႆ သုတ်းၵေႃႈပေႃး သင်တၵႃႇၶီႈၼႆႉ ၸႂ်ႁဝ်းၶဝ် ပွင်ႇၸႂ်ဝႃႈ ပဵၼ်ၵႂၢမ်းပႃႇလိ ပဵၼ်ၵူၼ်းၵလႃး ပေႃးၼႆတႄႉ ယဝ်ႉၼႆ မၼ်းၵေႃႈ ဢမ်ႇလူဝ်ႇလၢတ်ႈသပ်းလႅင်းၼႄၵၼ်ၼေႃႈၼႃႇ ၼေႃႈ။ ႁဝ်းၸဝ်ႈႁေႃးၵၼ်ၼႆႉၵေႃႈ ယဝ်ႉၼႃႇ။ ၵူၺ်းၵႃႈ မိူဝ်ႈၽြႃးပဵၼ်ၸဝ်ႈႁေႃးၼၼ်ႉ မၼ်းၵေႃႈဢမ်ႇၸႂ်ႈၵႂၢမ်းႁဝ်း သမ်ႉပဵၼ်ၵႂၢမ်းမိူင်းဢိၼ်ႇတိယ ပေႃးၼႆလႄႈၼႆ ၵႂၢမ်းဢၼ်မၼ်းၸဝ်ႈႁေႃးလၢတ်ႈ မိူဝ်ႈၽွင်းယၢမ်းၼၼ်ႉ ၼင်ႇႁိုဝ်ၸဝ်ႈပုတ်ႉထၽႃႇသႃႇ သူၵဝ်ႁႃးၸိူဝ်းၼႆႉ ပေႃးတေႁူႉတီႈပွင်ႇ ၶေႃႈၵႂၢမ်းဢၼ်ၼၼ်ႉ ပေႃးၼႆ ႁဝ်းၶိုၼ်းလႆႈသပ်းလႅင်းၼႄၵၼ် ၸႂ်ႈယဝ်ႉၼေႃႈ။ ၵႃႇထႃႇမိူဝ်ႈၵႆႈၼၼ်ႉ ၸွင်ႇယၢဝ်းပေႃးၼႆ ဢပ်ႉပမႃႇတေႃး ဢမတံ ပတံ ပမႃႇတေႃး မတ်ႉသုၼေႃး ပတံ ဢပ်ႉပမတ်ႉတႃႇၼ မိယၼ်ႇတိ ယေႇ ပမတ်ႉတႃႇ ယထႃႇမတႃႇ။ 1 မိၼိတ်ႉ တၼ်းမီးယူႇ ထၢင်ႇၼႆၼေႃႈ။ ဢေႃႈ ၽြႃးပဵၼ်ၸဝ်ႈႁေႃးတြႃးၼႆၼႆႉ ႁေႃးၼိုင်ႈၵမ်းၵူၺ်း ဢမ်ႇႁေႃးယၢဝ်းမိူၼ်ႁဝ်းၼႃႇ၊ ႁေႃး 1 ၼႃႇရီ 2 ၼႃႇရီ မိူၼ်ႁဝ်းၼႆႉၵေႃႈ ႁေႃး 5 မိၼိတ်ႉ 10 မိၼိတ်ႉ ယဝ်ႉဢႃႈ။ မိူဝ်ႈမၼ်းၸဝ်ႈလႆႈၸဵတ်းဝႃႇ ႁဝ်းလႆႈႁူႉဝႃႈ ၽြႃးပဵၼ်ၸဝ်ႈၵႂႃႇႁေႃးတြႃး ဢၽိထမ်ႇမႃႇ ပၼ်ၽႂ်ၵူၺ်းၵေႃႈ ၶဵတ်ႇလူမ်းၼွင်မူတ်းယဝ်ႉဢႃႈ။ မိူဝ်ႈၽြႃးပဵၼ်ၸဝ်ႈလႆႈ 7 ဝႃႇၼၼ်ႉၼႃႇ ၽြႃးပဵၼ်ၸဝ်ႈၵႂႃႇႁေႃးတြႃး ပၼ်ၽႂ်ၵူၺ်းၵေႃႈ ယၢမ်ႈယိၼ်းမႃး ၼႂ်းပိုၼ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၶိုၼ်ႈၵႂႃႇမိူင်းၽီတႃႇဝတိင်ႇသႃႇသေလႄႈ ၵႂႃႇႁေႃးတြႃးပၼ် မႄႈမၼ်းၸဝ်ႈ တွင်းၸႂ်ႈဢမ်ႇၸႂ်ႈ၊ တွင်းယၢမ်ႈယိၼ်းႁိုဝ်။ ပေႃးဢမ်ႇယၢမ်ႈယိၼ်းၵေႃႈ ပေႃးၼႂ်းဝႃႇပီၼႆႉ ၸႂ်ႉၸဝ်ႈ ၼင်ႈၵျွင်းႁဝ်းဝတ်ႉမႂ်ႇၼႆႉ ႁေႃးဝႃႈၼႆၼႃႇ။ ၸဝ်ႈၺႃႇၼသီႇရိမႃးလၢတ်ႈၵႂႃႇဝႃႈ မိူဝ်ႈၽြႃးပဵၼ်ၸဝ်ႈလႆႈ 7 ဝႃႇ ၶိုၼ်ႈၵႂႃႇႁေႃးတြႃး ဢၽိထမ်ႇမႃႇ ၸဵတ်းၵျၢမ်း တီႈၼႂ်းမိူင်းၽီတႃႇဝတိင်ႇသႃႇၼၼ်ႉ ပဵၼ်သင်ၼႆလၢႆၶႃႈၸဝ်ႈႁဝ်းၼႆ။ ပေႃးၼႂ်းဝႃႇပီၼႆႉ ပေႃးမႃးၶိုၼ်ႈၵၢၼ်ၶိုၼ်ႈၵျွင်း ပေႃးၼႆ ၸႂ်ႉၸဝ်ႈႁေႃး ၵူႈဝၼ်းလႃႈၼႃႇ။ ၶဝ်ၸဝ်ႈထႅင်ႈ ပေႃးႁေႃးယၢဝ်း လၢတ်ႈၼႄၸိူင်ႉၼႆၵေႃႈလႆႈ။ မိူဝ်ႈၽြႃးပဵၼ်ၸဝ်ႈလႆႈ 7 ဝႃႇၼၼ်ႉ မၼ်းၸဝ်ႈၵႂႃႇႁေႃးတြႃး ဢၽိထမ်ႇမႃႇ ၸဵတ်းၵျၢမ်း ပၼ်မႄႈမၼ်းၸဝ်ႈ ၼႂ်းဝႃႇ 3 လိူၼ်ဝႃႈ။ ၵိုတ်းၼႂ်းဝႃႇ 3 လိူၼ်ၼၼ်ႉ ႁေႃးတိၵ်းတိၵ်းဢႃႈ။ ဢဝ် ပေႃးၼၼ် မၼ်းၸဝ်ႈၵိၼ်ၶဝ်ႈၵိၼ်ၼမ်ႉမႃး ၵိၼ်ယူႇ ႁဵတ်းႁိုဝ်ၵိၼ်လႃႇ ပေႃးၼႆ ပေႃးထိုင်ၶၢဝ်းသုင်းသွမ်း ပေႃးၼႆ မၼ်းၸဝ်ႈၽၢၼ်ႇသၢင်းႁဵတ်း ႁၢင်ႈၽြႃးပဵၼ်ၸဝ်ႈသူႇၼိုင်ႈႁေလႄႈ ႁေႃးတြႃး တူဝ်တႄႉႁၢင်ႈလူင်းမႃးမိူင်းၵူၼ်း မႃးၵိၼ်သွမ်းမိူင်းၵူၼ်းႁဵတ်းၼႆဝႃႈ မိူဝ်ႈၽွင်းၼႆႉဝႃႈၼႃႇ။ ဢေႃႈ ဢလူဝ်း 3 လိူၼ်ၼႆႉ ၽီၶဝ်ၼင်ႈလႆႈၶႃႈ ၸဝ်ႈႁဝ်း ႁဝ်းၶႃႈၼႆႉ ၼင်ႈ 1 ၼႃႇရီႇၵူၺ်းၼႆ ဝႃႈၵူၼ်းမႃးမႆႈၼၢဝ်ၼႆ ၶႂ်ႈဝႃႈႁိုဝ်။ ဢေႃႈ 100 ပီမိူင်းၵူၼ်းၼႆႉ ၵႂႃႇပဵၼ် 1 ဝၼ်းမိူင်းၽီတႃႇဝတိင်ႇသႃႇဝႃႈ။ 100 ပီမိူင်းၵူၼ်းၼႃႇ ပေႃး 100 ပီတဵမ်လူးၵွၼ်ႇ ၸင်ႇၵႂႃႇပဵၼ် 1 ဝၼ်းတီႈမိူင်းၶဝ်ၼႃႇ။ ပေႃးၼႆ ၼႂ်းဝႃႇ 3 လိူၼ် ပေႃးၼႆ တေၵႂႃႇပဵၼ်လၢႆမိၼိတ်ႉမိူင်းၽီ ပေႃးၼႆ ႁဝ်းၸဝ်ႈထၢင်ႇၼႆႉ ပူၼ်ႉမွၵ်ႈ 2 မိၼိတ်ႉ 3 မိၼိတ်ႉတႄႉ ၽွင်းၽြႃးပဵၼ်ၸဝ်ႈႁေႃးၼၼ်ႉ မိူင်းၵူၼ်းၼႆႉ 3 လိူၼ်သေတႃႉၵေႃႈ မိူင်းၽီတႄႉ မွၵ်ႈ 3 မိၼိတ်ႉတႄႉ ၼေႃႈ။ ပေႃးၵႂႃႇထႅဝ်ႁိူၼ်းၵႂႃႇ ၼပ်ႉတူၺ်းတူၺ်းၼႃႇ 100 ပီမိူင်းၵူၼ်း ၵႂႃႇပဵၼ် 1 ဝၼ်းမိူင်းၽီတႃႇဝတိင်ႇသႃႇ။ ၽြႃးပဵၼ်ၸဝ်ႈၵႂႃႇႁေႃးတြႃး 3 လိူၼ်ၼႆႉ တေပဵၼ်လႆႈမွၵ်ႈလၢႆမိၼိတ်ႉတႄႉၼႆ ၵႂႃႇသွၼ်တူၺ်းတူၺ်းၼႃႇ။ ပေႃးသွၼ်လႆႈ မႃးလၢတ်ႈၼႄႁဝ်းၸဝ်ႈဢိတ်းၼိုင်ႈၼႃႇ။ ႁဝ်းၸဝ်ႈၶႂ်ႈဝႃႈၼႆ ဝႃႈၼႆ တြႃးၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈႁေႃးယၢဝ်း ႁေႃးပွတ်းပွတ်း ပေႃးယဝ်ႉၵေႃႈ ႁႂ်ႈၵူၼ်းၸဵဝ်းပွင်ႇၸႂ် ႁႂ်ႈၸဵဝ်းလႆႈထမ်းတြႃး ယိူင်းဢၼ်လႆႈမီးဢၼ်ၼၼ်ႉ။ ယဝ်ႉ ဢၼ်ႁဝ်းၸဝ်ႈတေႁေႃးမိူဝ်ႈၼႆႉၼႆၵေႃႈ ႁဝ်းၸဝ်ႈၵေႃႈတေႁေႃးပွတ်းပွတ်းၵူၺ်း ဢမ်ႇပေႃးႁေႃးယၢဝ်းဢႃႈ ၼေႃႈ။ သင်ၸိူဝ်ႉဝႃႈ ထမ်းတြႃးၼႆႉ သုတ်းသဵင်ႈၵႂႃႇ ပေႃးၼႆၵေႃႈၼႆ ၶေႃႈၼိုင်ႈတႄႉ ႁဝ်းၸဝ်ႈၶႂ်ႈလၢတ်ႈဝႃႈ ဢၼ်ႁဝ်းၵူဝ်တၢႆၼၼ်ႉ ႁဝ်းတေလွတ်ႈဢႃႈ။ ဢၼ်ၼႆႉ ပေႃးထမ်းတြႃးမိူဝ်ႈၼႆႉ သုတ်းသဵင်ႈၵႂႃႇ ပေႃးၼႆ တေလႆႈမီးၶေႃႈယိူင်းဢၢၼ်းၼႂ်းၸႂ်ႁဝ်း ၶေႃႈမၵ်းမၢႆၶေႃႈၼိုင်ႈ ဢၼ်ၼႆႉၼႂ်းၸႂ်ႁဝ်း။ ၵဵဝ်ႇလူၺ်ႈထမ်းတြႃးဢၼ်ၼႆႉသေ ပေႃးၼႆ မၼ်းလီၵႃႈႁိုဝ် ပေႃးၼႆ ဝၢႆးသေၽြႃးပဵၼ်ၸဝ်ႈၶဝ်ႈၼိပ်ႉပၢၼ်ႇၵႂႃႇယဝ်ႉ ပီမၼ်းလႆႈမႃး 235 ဝႃႈ။ ၵႃႈၵေႃႈ 235 ၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၼႃႇတၢႆၵႂႃႇယဝ်ႉဢႃႈ။ ပီမၼ်းလႆႈမႃး 235 ၼႆႉ ပေႃးၼႆ တီႈၼႂ်းမိူင်းဢိၼ်ႇတိယႃႇၼႆႉ ၽႂ်ပေႃႇမႃး ပေႃးၼႆ ၶုၼ်ႁေႃၶမ်းဢသေႃးၵ ၸွင်ႇယၢမ်ႈယိၼ်း တၵႃႇႁဝ်းၶဝ် ၸွင်ႇယၢမ်ႈယိၼ်း ၶုၼ်ႁေႃၶမ်းဢသေႃးၵ ထမ်ႇမရႃႇၸႃႇ ၸွင်ႇယၢမ်ႈယိၼ်း။ ဢၼ်မႃးႁဵတ်းၵွင်းမူး 84,000 ဝႃႈ ၶုတ်းၼမ်ႉမေႃႇ 84,000 ဝႃႈ ႁဵတ်းၸရွပ်ႈသႃရ 84,000 ဝႃႈ လူႇပၼ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ဢၼ်ၼၼ်ႉပဵၼ်ၶုၼ်ႁေႃၶမ်းဢသေႃးၵ ၸွင်ႇယၢမ်ႈယိၼ်းၼေႃႈ။ ဢဝ် ပေႃးဢမ်ႇယၢမ်ႈယိၼ်းၵေႃႈ ၼႆၵေႃႈ ၼႆဝႃႈ မႃးလူႇတႆး ၶုၼ်ၸဝ်ႈၼႆႉ ႁေႃးပၼ်ထႅင်ႈၵေႃႈ ပေႃးဢမ်ႇယၢမ်ႈယိၼ်းၵေႃႈၼႃႇ။ ၶုၼ်ႁေႃၶမ်းပႃးၼႆႉ မိူဝ်ႈတႄႇၸႃႉမၼ်းၼႆႉ မၼ်းဢမ်ႇၸႂ်ႈပုတ်ႉထၽႃႇသႃႇမိူၼ်ႁဝ်း။ မၼ်းယုမ်ႇယမ်ၽႂ် ပေႃးၼႆ ယုမ်ႇယမ်မုၼ်ၸဝ်ႈ ဢၼ်ၼုင်ႈသင်ႇၵၢၼ်းၼၼ်ႉၼႃႇ။ ၸွင်ႇယၢမ်ႈယိၼ်းၼႃႇ မုၼ်ၸဝ်ႈၼုင်ႈသင်ႇၵၢၼ်း။ ပေႃးၶႂ်ႈႁၼ်ၵေႃႈ မီးမိူင်းၵလႃးၼႃႇ ၵႂႃႇတူၺ်းၼႃႇ။ ၼုင်ႈသင် ပွႆႇမူတ်းဢႃႈ။ ၸိူင်ႉၼၼ် ပိူၼ်ႈႁွင်ႉမုၼ်ၸဝ်ႈမျၢတ်ႈဝႃႈ။ မုၼ်ၸဝ်ႈဢၼ်ၼုင်ႈၽႃႈလိူင်သင်ႇၵၢၼ်း ၸိူင်ႉၼၼ်ၼႆႉ ၶဝ်မီးလေႃးၽ တေႃးသ မေႃးႁ ၼမ်ၼႃႇလႄႈ ၶဝ်ၼုင်ႈၽႃႈလိူင်သင်ႇၵၢၼ်း ၶဝ်သမ်ႉဝႃႈႁဝ်းၸိူင်ႉၼႆ ၼၼ်ႉၼႃႇ။ ႁဝ်းၼႆႉ ဢမ်ႇတိုၼ်းၼုင်ႈသင်ဢႃႈ ႁဝ်းတိုၼ်းမီးႁဝ်း တႄႉဝႃႈ ၸိုၼ်ႈၸၢင်ႇမူတ်းသႂ်လီၼႃႇ ၶဝ်ဝႃႈၸိူင်ႉၼႆဝႃႈ။ မိူင်းၵလႃးမီးမုၼ်ၸဝ်ႈၸိူင်ႉၼၼ်ၼႃႇ။ ၶုၼ်ႁေႃၶမ်းဢသေႃးၵၼႆႉ မၼ်းယုမ်ႇယမ်မုၼ်ၸဝ်ႈၸိူင်ႉၼၼ်ၼႃႇ မိူဝ်ႈတႄႇမၼ်း မၼ်းယုမ်ႇယမ်ၵႃႈႁိုဝ် ပေႃးၼႆ တီႈၼႂ်းႁေႃမၼ်းၼႆႉ မၼ်းပၢင်းမုၼ်ၸဝ်ႈၸိူဝ်းၼၼ်ႉ မႃးသုမ်းသွမ်းၼႆႉ 1 ဝၼ်း 60,000 ဝႃႈ လၢႆပၢၵ်ႇ ဝႃႈလႃႇ ပီႈၼွင်ႉမိူင်းၵူၼ်းႁဝ်းၶဝ် ပၢင်းမုၼ်ၸဝ်ႈမႃးယူႇမိူင်းၼႆႉ ငွၵ်ႈ 60,000 ပႃး တၢင်ႇလႆႈလဵင်ႉလႆႈဢႃႈ။ ၸွင်ႇပီႈလႄႈၵႃႈတႄႉ မိူဝ်ႈလဵဝ်မီး 49 ပႃးဝႃႈ ၼေႃႈ။ ဢၼ်ၼႆႉ ၶတ်းၸႂ်လုမ်းလႃးဝႆႉ ၶႅမ်ႉၶႅမ်ႉလႃႈၼႃႇ။ ပေႃးမုၼ်ၸဝ်ႈၸိူဝ်းၼႆႉ မီးယူႇၼႆလႄႈ ဝၢႆးၼႆႉမႃးလႄႈ သင်ႇၶႃႇႁေႃးတြႃးဝႃႈ သင်ႇၶႃႇတီႈၼႄသဵၼ်ႈတၢင်းလီတၢင်းမျၢတ်ႈႁဝ်းလႄႈ မီးဢႃႈၼေႃႈ။ ၶုၼ်ႁေႃၶမ်းပႃးၼႆႉ မၼ်းယုမ်ႇယမ်ၼႆႉ 1 ဝၼ်းၼႆႉ ပၢင်းသင်ႇၶႃႇ ဢၼ်ၼုင်ႈၽႃႈလိူင်သင်ႇၶႃႇၼႆႉ မႃးၵိၼ်သွမ်းၼႂ်းႁၢင်ႈၼႂ်းႁေႃမၼ်းၼႆႉ 60,000 ပႃးဝႃႈ ၼႃႇ။ ၵမ်းၼႆႉ မုၼ်ၸဝ်ႈၸိူဝ်းၼၼ်ႉ သမ်ႉပဵၼ်ႁိုဝ်ဝႆႉလႃႇ ပေႃးၼႆ ပေႃးၶဝ်မႃးၵိၼ်သွမ်းၵိၼ်ၶဝ်ႈ ပေႃးၼႆ ဢၼ်လႂ်ဝၢၼ်ၵေႃႈ ၶဝ်ႁိမ်ၵၼ်ၵိၼ် တီႈၼႆႈၵေႃႈ မုၼ်ၸဝ်ႈၸိူဝ်းၼၼ်ႉ ပေႃးဝႃႈလဵင်ႉၶဝ်ႈ ပေႃးၼႆတႄႉ ပေႃးတၢၼ်ႇပွႆး ၵူၼ်းႁိမ်ၵိၼ်ၵၼ်ၼႃႇ ဢူတ်းတိပ်း ၶဝ်ၵေႃႈ ယိၼ်းသဵင်ၵၼ်ၼၼ်ႉ ႁဵတ်းၼႆ ၵူႈဝၼ်း ၵူႈဝၼ်းမႃး ထိုင်ၼင်ႇဝၼ်းၼိုင်ႈ သႃႇသၼႃႇၽြႃးပဵၼ်ၸဝ်ႈၵေႃႈ မီးယူႇၵူၺ်းၼႃႇ။ ထိုင်ၼင်ႇဝၼ်းၼိုင်ႈမႃး ၸဝ်ႈသၢင်ႇဢွၼ်ႇပႃးၼိုင်ႈ ဢႃႇယုလႆႈ 7 ပီ ယိပ်းသီႇပိတ်ႉသေလႄႈ ၶၢမ်ႇသွမ်း ၽႅတ်ႈမႃးတီႈတၢင်းၼႃႈႁေႃမၼ်းၼၼ်ႉ။ ၸဝ်ႈသၢင်ႇဢွၼ်ႇပႃးၼၼ်ႉၼႃႇ မၢၵ်ႇတႃၵေႃႈ ဢမ်ႇတူၺ်းၵႆမိူၼ်ႁဝ်းၸိူဝ်းၼႆႉ၊ တူၺ်းၵႆမွၵ်ႈ 4 သွၵ်ႇ 5 သွၵ်ႇၼႆ ပႆၵႂႃႇမၢၼ်ႇမၢၼ်ႇၼၼ်ႉၼႃႇ။ ၵမ်းၼႆႉ ၶုၼ်ႁေႃၶမ်းဢသေႃးၵ ဢၼ်ဝႃႈမိူဝ်ႈလဵဝ်ၼႆႉ ယူႇၼိူဝ်ႁေႃသေ မုင်ႈတူၺ်းလူင်းၵႂႃႇ ႁၼ်ၸဝ်ႈသၢင်ႇဢွၼ်ႇပႃးၼၼ်ႉ မုၼ်ၸဝ်ႈပႃးၼႆႉ ႁၢမ်ႈၼုင်ႈၽႃႈလိူင်သင်ႇၵၢၼ်းႁေ ၶွပ်ႇပႃးပွၵ်ႉလင်တၢင်းၼႃႈမၼ်းႁေ လႆႈၵႂႃႇလႆႈပႆၵႂႃႇ ၼိမ်ၼိမ်ယႃႉမႂ်း ဝႃႈလႃႈၵေႃႈ ၼႂ်းတူဝ်ၼႂ်းၸႂ်မၼ်းၼႆႉ တေမီးဢၼ် ၶေႃႈသင်ႇသွၼ်လၢၵ်ႇလၢႆးဝႆႉယူႇဝႃႈၼႆ ၽိူဝ်ႇမၼ်းႁၼ်ၵေႃႈၼႆ ၸႂ်ၸပ်းၸဝ်ႈသၢင်ႇဢွၼ်ႇၼၼ်ႉၼႆလႄႈ ၸင်ႇၸႂ်ႉဢမၢတ်ႈၶဝ် ၵႂႃႇပၢင်းၸဝ်ႈသၢင်ႇဢွၼ်ႇၶိုၼ်ႈမႃးဝႃႈ ၵႂႃႇပၢင်းမႃးၵေႃႈၼႆ ၽိူဝ်ႇမႃးထိုင်ၼႂ်းႁေႃၼၼ်ႉၵေႃႈၼႆ ၶုၼ်ႁေႃၶမ်းဢသေႃးၵ ဝႃႈတီႈၸဝ်ႈသၢင်ႇဢွၼ်ႇၼၼ်ႉဝႃႈ ၸဝ်ႈႁဝ်းတူၺ်းတူၺ်းႁဵၼ်းၼၢင်းၶလႃးၼႆဝႃႈ ၼႃႇ တၵႃႇၶဝ် ၼႂ်းႁေႃၶမ်းၼႆႉ ၸင်ႇၶဝ်ယၢမ်ႈၵႂႃႇလႄႇတူၺ်းဢႃႈ၊ ၼႂ်းႁၢင်ႈၼႂ်းႁေႃ ၸင်ႇယၢမ်ႈၵႂႃႇလႄႇတူၺ်း ၵႂႃႇတူၺ်းလႄႈၼႃႇ ပေႃးၼႂ်းႁၢင်ႈၼႂ်းႁေႃ ပေႃးၼႆ တီႈၼင်ႈၼႆႉ ပိူၼ်ႈသိုဝ်ႉဝႆႉလၢႆမဵဝ်းဢႃႈ။ ပလၢင်ႇၶုၼ်ႁေႃၶမ်းဝႃႈ တီႈၼင်ႈဢမၢတ်ႈဝႃႈ တီႈၼင်ႈႁူဝ်သိုၵ်းဝႃႈ တီႈၼင်ႈၼၢင်းမိူင်းဝႃႈၼႆ ပိူၼ်ႈသိုဝ်ႉဝႆႉ ပဵၼ်ထၢၼ်ႈပဵၼ်ထၢၼ်ႈဝႆႉ ပေႃးၼႂ်းႁေႃၼၼ်ႉ။ ၵမ်းၼႆႉ ၽိူဝ်ႇၸဝ်ႈသၢင်ႇၶိုၼ်ႈထႅဝ်မႃး ၶုၼ်ႁေႃၶမ်းဢသေႃးၵဝႃႈ ၸဝ်ႈတူၺ်းတူၺ်းႁဵၼ်းၼၢင်းလႃႈ ပေႃးၼႆ ၸဝ်ႈသၢင်ႇဢွၼ်ႇၼႆႉ တူၺ်းသၢႆႉတူၺ်းၶႂႃ ပေႃးတူၺ်းသၢႆႉတူၺ်းၶႂႃ ပေႃးၼႆ ၸဝ်ႈဢၼ်ယႂ်ႇလိူဝ်မၼ်း တီႈၼႂ်းၼၼ်ႉ မီးၽႂ်၊ မီးၶုၼ်ႁေႃၶမ်းႁေ မီးႁူဝ်သိုၵ်း ႁူဝ်ပၢၵ်ႇဢမၢတ်ႈၶဝ်ၵူၺ်း။ ပေႃးၼႆၵေႃႈ ၸဝ်ႈသၢင်ႇဢွၼ်ႇ မိူဝ်ႈၵႆႈၼၼ်ႉ ၶိုၼ်ႈၵႂႃႇၼင်ႈၼိူဝ်ပလၢင်ႇၵမ်းလဵဝ်ဢႃႈ။ ပလၢင်ႇဢၼ်ၶုၼ်ႁေႃၶမ်းၼင်ႈၼၼ်ႉ သုင်ႇၼိူဝ်ပိူၼ်ႈၵမ်းလဵဝ်။ ၶုၼ်ႁေႃၶမ်း ဢၢမ်းၼႂ်းၸႂ်မၼ်းၼႃႇ ဢလူဝ်း ၸဝ်ႈသၢင်ႇ မုၼ်ၸဝ်ႈဢွၼ်ႇပႃးၼႆႉ လၢၵ်ႇလၢႆးယဝ်ႉမႃး ၵဝ်ဝႃႈ တူၺ်းတူၺ်းႁဵၼ်းၼၢင်းၼႆႉ ပေႃးၼႆ ၵဝ်ယွင်ႈမၼ်း တေၼင်ႈတီႈတႅမ်ႇၼႃႇ ၵႂႃႇၼင်ႈတီႈလႂ် ပေႃးၼႆ ၶႃႈၵေႃႈၼင်ႈတီႈသုင်ၵမ်းလဵဝ်မႃး ၼႆဝႃႈ။ ႁဵတ်းသင်လႄႈ လၢၵ်ႇလၢႆးလႃႇ ပေႃးၼႆ ဢၼ်မၼ်းပၢင်းမႃးၵိၼ်ၶဝ်ႈတီႈႁိူၼ်းၵူႈဝၼ်း ဢွၼ်ႇၼႂ်းႁေႃၵူႈဝၼ်း ၵူႈဝၼ်း 60,000 ပႃးၼၼ်ႉ ပေႃးၼႆ ပေႃးၶဝ်မႃး ပေႃးၼႆ ၶဝ်ၵူဝ်ၶုၼ်ႁေႃၶမ်းၼႃႇဝႃႈ ႁၼ်မႃးၸမ်မၼ်းဝႃႈ မုၼ်ၸဝ်ႈၸိူဝ်းၼၼ်ႉ ပေႃးမႃး ပေႃးႁၼ်ၶုၼ်ႁေႃၶမ်း ပေႃးၼႆ ပေႃးလႄႈ မႅပ်ႉၸွၵ်ႉမႅပ်ႉၸဵင်ႇ ပေႃးလႄႈ ၵူမ်ႈၼႃႈၵူမ်ႈတႃၼၼ်ႉ ၽိူဝ်ႇၶုၼ်ႁေႃၶမ်းမႃး ၸဝ်ႈသၢင်ႇဢွၼ်ႇပႃးၼႆႉ ပေႃးၼႆ ႁၼ်လၢၵ်ႇလၢႆးၸိူင်ႉၼႆၼႃႇ။ မုၼ်ၸဝ်ႈဢွၼ်ႇပႃးၼႆႉ လႆႈလၢၵ်ႇလၢႆးယဝ်ႉ မိူၼ်မုၼ်ၸဝ်ႈဢၼ်ႁႃးပၢင်းမႃးၵူႈၼႆႉမႃး ၼုင်ႈၵေႃႈမိူၼ်ၵၼ် လၢႆးယူႇလၢႆးသဝ်းၵေႃႈမိူၼ်ၵၼ်။ ႁႃးဝႃႈ ၼႂ်းၸႂ်ဝႃႈ လုၵ်ႈၼင်ႈၼႆ ပေႃးၼႆ ယူႇဝႃႈ တီႈၼင်ႈတႅမ်ႇမၼ်းပိူၼ်ႈၼႃႇ ၵႂႃႇၼင်ႈတီႈႁႃးၼင်ႈၵမ်းလဵဝ်လူးၼႆ ၼႆၼၼ်ႉၼႃႇ။ ၶုၼ်ႁေႃၶမ်းဢၢမ်းၼႂ်းၸႂ်မၼ်းၼႃႇ ပေႃးဢၢမ်းပေႃးၼႆၵေႃႈ ၸင်ႇထၢမ်ၼၼ်ႉၼႃႇ ၸဝ်ႈႁဝ်းၼႆဝႃႈ ၸဝ်ႈႁဝ်းၼႆႉ ႁဵတ်းသင်လႄႈ ၼုင်ႈၽႃႈလိူင်သင်ႇၵၢၼ်း ၼႂ်းၸႂ်ၸဝ်ႈမီးတြႃးသင် ၸႂ်ႈယဝ်ႉၼေႃႈ။ ၼႂ်းၸႂ်ၸဝ်ႈမီးတြႃးသင် ၸဝ်ႈႁူႉသင် ၼႆၼၼ်ႉၼႃႇ ဝႃႈၵႂၢမ်းမိူင်းႁဝ်းဝႃႈၵေႃႈ တၵႃႇၶုၼ်ႁေႃၶမ်းဢိူဝ်ႈ ၼႆဝႃႈ ႁဝ်းၵေႃႈတႄႉ တိုၵ်ႉပဵၼ်ၸဝ်ႈသၢင်ႇၵူၺ်း ၼႆဝႃႈ တိုၵ်ႉၼုင်ႈမႃးလႆႈပႆႇပေႃးႁိုင် တိုၵ်ႉမီးဢႃႇယု 7 ပီၵူၺ်းဢိူဝ်ႈ။ တြႃးတႄႉ ပႆႇႁူႉၼမ် ၼႆၼၼ်ႉ။ ဢၼ်ႁဝ်းၸဝ်ႈလႆႈႁူႉတႄႉ တြႃးတႄႉ မီးပွတ်းပွတ်းဢွၼ်ႇၼိုင်ႈၵူၺ်းဢိူဝ်ႈ ၼႆဝႃႈ။ ၸဝ်ႈလၢတ်ႈၼႄႁဝ်းၸင်ႇလႆႈၼႆဝႃႈ ဢႃႈလႆႈဢိူဝ်ႈ ပေႃးၶႂ်ႈထွမ်ႇတႄႉၼႆဝႃႈ ၶုၼ်ႁေႃၶမ်းၵေႃႈ ၵႂႃႇၼင်ႈယူႇတၢင်ႇ ပေႃးၼင်ႈၸိူင်ႉၼၼ်တႄႉ ႁဝ်းဢမ်ႇႁေႃးၵၼ်လႆႈ တေလႆႈႁိုဝ်လႃႇၸဝ်ႈ ၵႂႃႇၼင်ႈၵႆၶႅမ်ႉၶႅမ်ႉ ႁွမ်းမိုဝ်းဝႆႈႁဝ်းၸဝ်ႈလီလီ ပေႃးၸိူင်ႉၼၼ်တႄႉ ႁေႃးၵၼ်လႆႈ ပေႃးၼင်ႈၼိူဝ်တၢင်ႇၼိူဝ် ၸိူင်ႉၼၼ်တႄႉ ႁဝ်းဢမ်ႇႁေႃးၵၼ်လႆႈၼႆဝႃႈ ဝႃႈၼၼ်ၶႃႈၼႆဝႃႈ ၸႂ်ႈ ၶုၼ်ႁေႃၶမ်းၵေႃႈ ႁၼ်ၵူၼ်းဢၼ်ၵတ်ႉဢၼ်ၶႅၼ်ႇမႃးၼႆ ပေႃးၼႆ မၼ်းၵေႃႈၶႂ်ႈယိၼ်းဢဝ်လူး သဵင်တြႃးၵတ်ႉၶႅၼ်ႇ ပေႃးၼႆၵေႃႈ မၼ်းၵေႃႈၼင်ႈတီႈတႂ်ႈမိူၼ်ပိူၼ်ႈၼႆလႄႈ ထွမ်ႇဢဝ်ၵမ်းၼၼ်ႉ။ ပေႃးၼႆၵေႃႈ ၸဝ်ႈသၢင်ႇဢွၼ်ႇၼၼ်ႉ ႁေႃးသင် ပေႃးၼႆ ဢပ်ႉပမႃႇတေႃး ဢမတံ ပတံ၊ ပမႃႇတေႃး မသုၼေႃး ပတံ၊ ဢပ်ႉပမတ်ႉတႃႇ ၼ မိယၼ်ႇတိ ယေႇ ပမတ်ႉတႃႇ ယထႃႇမတႃႇ။ ၸဝ်ႈသၢင်ႇဢွၼ်ႇ ႁေႃးၵႃႇထႃႇၼႆႉ ၶုၼ်ႁေႃၶမ်းၼႆဝႃႈ ၵူၼ်းဢမ်ႇမေႃလိုမ်းၼႆႉ တေပဵၼ်ၵူၼ်းၸၢင်ႈဢမ်ႇလႆႈတၢႆၼၼ်ႉယဝ်ႉ။ ၵႃႇထႃႇမၼ်းၵႆၼၼ်ႉၵႃႈ ၼႆႉပဵၼ်ၶေႃႈၼိုင်ႈ။ တၵႃႇၶဝ်တွင်းဝႆႉၼႃႇ ၵူၼ်းဢၼ်ဢမ်ႇမေႃလိုမ်းၼႆႉ တေပဵၼ်ၵူၼ်းတေဢမ်ႇလႆႈတၢႆယဝ်ႉ ၼႆၶေႃႈၼိုင်ႈ။ ၶေႃႈထူၼ်ႈသွင် ၼႂ်းၵႃႇထႃႇၼၼ်ႉ ဝႃႈဝႃႈၼႆ ၵူၼ်းဢၼ်လူင်တူဝ်လိုမ်းၶိင်းယူႇၼႆႉႁႃႉ တေပဵၼ်ၵူၼ်းတၢႆတႃႇသေႇယဝ်ႉ။ လၢႆၶေႃႈဢႃႉ သွင်ၶေႃႈ တွင်းသွင်ၶေႃႈၼႆႉၵေႃႈလႆႈဢႃႉ တြႃးမၼ်းၼႃႇ။ ၸိင်ႇဢွၼ်ႇမႂ်ႇ ႁွင်ႉဝႃႈယဵၼ်။ ဢေႃႈၶႃႈ ႁဝ်းၶႃႈမႃးငိၼ်းထွမ်ႇတူၺ်း လွင်ႈပၢႆးႁၼ်ဢိတ်းဢီႈၵၼ်ၵွၼ်ႇၼႆၶႃႈ။ ႁၢင်ႈၶိူင်ႈမႄးလီတူဝ်ၸဝ်ႈၵဝ်ႇၼႆၶႃႈဝႃႈ ႁိုဝ်လႃႇၼႆ ပေႃးၵႆႇႁၢင်ႈလီပိူဝ်ႈၶူၼ် ၵူၼ်းႁၢင်ႈလီပိူဝ်ႈႁဵတ်းႁၢင်ႈၶႃႈလူးၼေႃႈ။ ၽူႈလႂ်ၽႂ်ယွင်ႈၽႂ်ဢၢမ်းၵေႃႈ ႁူႉၵႃႈတေလႆႈၵဵၵ်ႈၸႂ်ယူႇၶႃႈ။ ၾိင်ႈတိုၼ်းပဵၼ်ၵူၼ်းႁဝ်းၶႃႈၼႆႉ ၽႂ်ၵေႃႈၶႂ်ႈထွမ်ႇၶႂ်ႈငိၼ်းၶေႃႈၵႂၢမ်းယွင်ႈယေႃးၵူၺ်း၊ ၽႂ်ၵေႃႈဢမ်ႇၶႂ်ႈထွမ်ႇၶႂ်ႈငိၼ်းၶေႃႈၵႂၢမ်းၸီႉၼႄၵၼ်ၶႃႈ။ ၵူၺ်းၵႃႈ ၾိင်ႈယၢမ်ႈၵူၼ်းသမ်ႉမေႃလၢတ်ႈၶေႃႈၵႂၢမ်းၸီႉၼႄသဵၼ်ႈၼႄ ၽႂ်းၽၢႆၼႅၼ်ႇၶႃႈ။ ဢမ်ႇသူႈလႃႈလီလၢတ်ႈၵႂၢမ်းယွင်ႈယေႃးတေႃႇၵၼ်။ ၼႆႉတိုၼ်းပဵၼ်တၢင်းယၢမ်ႈလႄႈ သၽႃႇဝၵူၼ်းပုထုၸိၼ်ႇၶဝ်ယဝ်ႉၶႃႈ။ သင်ၸိူဝ်ႉဝႃႈ ႁူႉလွင်ႈသၽႃႇဝၵူၼ်းသေ မႄးလီပၼ်လႆႈ လွင်ႈတၢင်းယၢမ်ႈဢၼ်ၶုၺ်ႈတႅမ်ႇယွၵ်ႈၸိူဝ်းၼႆႉ တေပဵၼ်မႃးၽူႈလၵ်းလႅမ် ၽူႈဢွင်ႇပႄႉ ၽူႈလိုဝ်းႁူင်ယူႇဢမ်ႇႁၢင်ႉၶႃႈ။ လွင်ႈဝႃႈမႄးလီတၢင်းယၢမ်ႈၵူၼ်း လွင်ႈၸၢင်းတၢင်းၵမ်ၵူၼ်းၼႆႉၼႆၶႃႈ လၢတ်ႈငၢႆႈသေတႃႉ ႁဵတ်းယၢပ်ႇတႄႉၶႃႈၼႃ။ တၢင်းယၢမ်ႈဢၼ်ၸပ်းပႅၼ်းမွၼ်း ထိူဝ်ဝႆႉၼၼ်ႉ ဢမ်ႇႁွၼ်ႈမႄးလႆႈငၢႆႈငၢႆႈၼႆၶႃႈ။ တၢင်းယၢမ်ႈဢၼ်လူႉႁိုင်မႃးၸပ်းပႅၼ်းမွၼ်းႁိုင်မႃးၼၼ်ႉ ဝႆႉၸႂ်မူၼ်ႉမႄးလႆႈသေတႃႉ တေပဵၼ်လႆႈၼိုင်ႈၸူဝ်ႈၼိုင်ႈၵႅပ်ႉၵူၺ်း။ ၵူၺ်းၵႃႈ ၽူႈၵေႃႉၵူၼ်းဢၼ်ဢဝ်တၢင်းႁူႉဢွၼ်ႁူဝ် လွင်ႈၾၢင်ႉၸႂ်ၼမ်းႁူဝ် လူင်ႈၼႃႈသေသေတႄႉ မၼ်းတေၸၢင်ႈပၢၵ်ႈပႅတ်ႈ ယၢၼ်ပႅတ်ႈတၢင်းၾိင်ႈယၢမ်ႈႁၢႆႉသေ ၸၢင်ႈၵေႃႇသၢင်ႈႁဵတ်းတၢင်းယၢမ်ႈလီၵႂႃႇယူႇ။ ႁၼ်မႅၼ်ႈတၢင်းၽိတ်းပိူၼ်ႈသေယဝ်ႉ ပေႃးတေလၢတ်ႈၵႂၢမ်းသႄႉၼႄးပိူၼ်ႈၼႆၸိုင် ထုၵ်ႇလီၶိုၼ်းလႆႈဝူၼ်ႉသွၼ်ႇတေႃႇတူဝ်ၸဝ်ႈၵဝ်ႇ။ သင်ၵဝ်ပဵၼ်ၸိူင်ႉမၼ်း ၵဝ်တေၶၢမ်ႇလႆႈတၢင်းလၢတ်ႈပိူၼ်ႈယူႇႁႃႉၼႆ ယဝ်ႉၵေႃႈ ဢဝ်ၸႂ်သွၼ်မႅၼ်ႈၼၼ်ႉ မႃးသွင်ႇသႂ်ႇၼႂ်းၸႂ်လီလီ ၶိုၼ်းဢိုၼ်ဢၢၼ်ၸႂ်ဢၼ်ၶႂ်ႈလၢတ်ႈၶႂ်ႈသႄႉပိူၼ်ႈ ႁႂ်ႈႁၢႆလၢႆၵႂႃႇ ၸင်ႇၶိုၼ်းပၢၵ်ႈပႅတ်ႈလႄႈ ႁႂ်ႈၶဝ်ႈႁူပိူၼ်ႈဝၢၼ်ဝၢၼ်လႄႈ တႃႇမေႃလၢတ်ႈၵႂၢမ်းယွင်ႈယေႃးၵေႃႈ ၽိုၵ်းလၢတ်ႈၶႃႈ။ ၽိုၵ်းႁႂ်ႈမေႃဝႆႉၸႂ်သိုဝ်ႈသိုဝ်ႈသႂ်သႂ်သေ ယွင်ႈယေႃး၊ ၽိုၵ်းႁႂ်ႈမေႃလၢတ်ႈၵႂၢမ်းဝၢၼ် ႁႂ်ႈၶဝ်ႈႁူပိူၼ်ႈလႆႈၵူႈၵေႃႉ၊ ၽိုၵ်းလၢတ်ႈႁႂ်ႈၽဵင်ႇၽဵင်ႇၵၼ်တင်းတြႃးၸိုဝ်ႈၸႂ်ႈ၊ ၽိုၵ်းလၢတ်ႈၵႂၢမ်းဢၼ်မီးၼမ်ႉတွၼ်းၽွၼ်းလီတႃႇပုၼ်ႈပိူၼ်ႈ ႁႂ်ႈပိူၼ်ႈပေႃးယွမ်းႁပ်ႉဢဝ်လႆႈၼႆတႄႉ တေၶႅမ်ႉလႅပ်ႈတႄႉယဝ်ႉၶႃႈ။ ၵူၼ်းၵေႃႉဢၼ်မီးၸႂ်ၶႂ်ႈယွင်ႈယေႃးပိူၼ်ႈ ၶႂ်ႈမူၼ်ႉမႄးလီပၼ်ပိူၼ်ႈၼႆႉ ဢွၼ်တၢင်းသုတ်း တၵ်းတေလႆႈမူၼ်ႉမႄးလီႁင်းတူဝ်ၸဝ်ႈၵဝ်ႇၵွၼ်ႇ။ တူဝ်ၸဝ်ႈၵဝ်ႇ တၵ်းတေလႆႈမေႃယူႇသဝ်း မေႃႁဵတ်းသၢင်ႈၸွမ်းၾိင်ႈထုင်းၸိူဝ်ႉၶိူဝ်း မေႃႁဵတ်းသၢင်ႈၸွမ်းလွင်ႈၵိုင်ႇၼႃႈၵၢၼ် မေႃႁဵတ်းသၢင်ႈၸွမ်းတၢင်းႁူႉတၢင်းႁၼ် မေႃႁဵတ်းသၢင်ႈၸွမ်းၼႂ်းတူင်ႇဝူင်းၵူၼ်းၶႂၢင်ၵူၼ်း မေႃႁဵတ်းသၢင်ႈၸွမ်းၽူႈယူႇႁူမ်ႈလူၺ်ႈ ၽူႈလဵဝ်ၵၼ် မေႃႁဵတ်းသၢင်ႈၸွမ်းၾိင်ႈဢိင်ၵိူဝ်းယမ်ၽႂ်မၼ်း မေႃႁဵတ်းသၢင်ႈၸွမ်းၼင်ႇႁၢင်ႈတူၼ်တူဝ် မေႃႁဵတ်းသၢင်ႈၸွမ်းၼင်ႇသဵၼ်ႈၸႂ်ၸူဝ်ႈပၢၼ်ၸဝ်ႈၵဝ်ႇၼႆယဝ်ႉၼႆ။ ၸူဝ်ႈပၢၼ်ၵူၼ်းဢွၼ်ႇဢၼ်ပွတ်းပွတ်းၼႆႉ ၽႂ်ၵေႃႈတေဢမ်ႇၶႂ်ႈဢဝ်ဢၵုသူဝ်ႇ လွင်ႈဢၼ်ဢမ်ႇလီ ၽင်ၸွမ်းႁၢင်ႈၸွမ်းတူဝ်ၽႂ်မၼ်း။ ယွၼ်ႉၼႆလႄႈ တၢင်းၽိတ်းဢၼ်ဝႃႈၼႆႉ ႁူႉၵႃႈတေလႆႈလႅၵ်ႈလၢႆႈၸူးထိုင် တီႈတၢင်းမႅၼ်ႈတၢင်းလီလွၼ်ႉလွၼ်ႉယူႇၶႃႈ။ ဢၼ်တေယူႇႁိုင်ႁီးလႆႈ ၵိုၵ်းလိၼ်ၵိုၵ်းၼမ်ႉလႆႈၼႆႉၵေႃႈ တေပဵၼ်တၢင်းမႅၼ်ႈတၢင်းၸိုဝ်ႈၸႂ်ႈၵူၺ်းၼင်ႇၵဝ်ႇ။ ဢၼ်ဢမ်ႇလႅၵ်ႈလၢႆႈလူႉလႅဝ် ဢၼ်ၶိူင်ႇမၼ်ႈၵိုမ်းၵႅၼ်ႇၼႆႉၵေႃႈ ၸိုင်ဢမ်ႇၸႂ်ႈတၢင်းမႅၼ်ႈတၢင်းၸိုဝ်ႈၸႂ်ႈၵူၺ်းၶႃႈႁိုဝ်လႃႇ။ ၵွပ်ႈၼႆလႄႈ ၵၢၼ်မႄးလီယွင်ႈယေႃးဢဝ်ၵုင်ႇမုၼ်လွင်ႈလီၼႆႉ တိုၼ်းပဵၼ်ၵၢၼ်ၽူႈႁၵ်ႉႁၢၼ်ၶဝ်ယဝ်ႉၶႃႈ။ ၵူၼ်းႁဝ်းၼႆႉၶႃႈၼႃႇ ၽႂ်ၽႂ်ၵေႃႈ ၶႂ်ႈႁဵတ်းၵၢၼ်ပုၼ်ႈပၢင်ႈၵူၼ်းတင်းၼမ် ၶႂ်ႈယိုၼ်ႈၽႄမႅင်ႇၵၼ် လွင်ႈလီၽွၼ်းလီ ၶႂ်ႈတမ်းဝၢင်းပၼ် ၶိူင်ႈပူၺ်ႇ ၶူဝ်းၶွင်ဢမူၺ်ႇ တီႈၵူၼ်းၵိုတ်းပႃႈၼွင်ႉပႃႈလင်ဢမ်ႇၵႃး ပႃးၸဵမ်လုၵ်ႈဢွၼ်ႇၵူၼ်းၼုမ်ႇ ဝၼ်းမိူဝ်ႈၼႆႉသဵင်ႈသဵင်ႈၵွၼ်ႇၶႃႈ။ ၵၢၼ်ၼႆႉၵေႃႈ လႆႈဝႃႈပဵၼ်ပုၼ်ႈၽွၼ်းၵူၼ်းၼိုင်ႈၵေႃႉသေယဝ်ႉလႄႈ သင်ၶႂ်ႈပဵၼ်ၵူၼ်းၵေႃႉဢၼ်ၽဵၼ်ႈၵၼ် တၢင်းပုၼ်ႈၽွၼ်းၼႆႉ တၵ်းတေလႆႈပဵၼ်ၵူၼ်းတင်းၼမ် ယုမ်ႇယမ်ၼပ်ႉၼိူဝ်မႃးၵွၼ်ႇ။ လွင်ႈယုမ်ႇယမ်ဢၼ်ဝႃႈၼႆႉ တေလႆႈၵေႃႇသၢင်ႈႁဵတ်းဢဝ်ယဝ်ႉ ယုမ်ႇၵဝ်လႄႈၼႆ လၢတ်ႈဢဝ်ဢမ်ႇၸႂ်ႈၶႃႈ။ တဵၵ်းၼဵၵ်းၸႂ်ႉယုမ်ႇၵေႃႈဢမ်ႇလႆႈ ပၼ်ငိုၼ်းၶမ်းၵေႃႈဢမ်ႇတမ်းၸႂ်လႆႈထႅင်ႈလူးၵွၼ်ႇ။ ၽႂ်လႂ်ၽႂ်သေဢမ်ႇဝႃႈ ပေႃးဢမ်ႇယုမ်ႇယမ်ၵၼ်ၵေႃႈ တေႃႇၵႃႈဢမ်ႇၼပ်ႉယမ်ၵၼ်။ သင်ဢမ်ႇယုမ်ႇယမ်ၸိုင် ၸၢင်ႈလႆႈပဵၼ်တၢင်းထၢင်ႇထိူမ်ၵၼ် ဢမ်ႇႁၼ်လီၼိူဝ်ၵၼ်လႆႈ ဢမ်ႇထွမ်ႇၶေႃႈၵႂၢမ်းၵႂၢမ်းၵၼ်လႆႈလႄႈ ၸၢင်ႈၽိတ်းၸၢင်ႈမေႃးၵၼ်ၶႃႈ။ သင်ယုမ်ႇယမ်တၢႆတၢႆလိပ်းလိပ်းသမ်ႉ တၢင်းၽိတ်းယင်းၸၢင်ႈပဵၼ်တၢင်းမႅၼ်ႈ။ လၢတ်ႈသင်ၵေႃႈ ဢိူဝ်ႈငၢႆႈဢၢႆငိူဝ်ႈ ၸႂ်ႉသင်ၵေႃႈ ႁဵတ်းယွၵ်းယွၵ်းၵမ်းလဵဝ်ၶႃႈ။ ၵွပ်ႈၼႆလႄႈ တၢင်းယုမ်ႇယမ်ၼႆႉ လီလႆႈဢဝ်တၢင်းႁူႉပၺ်ႇၺႃႇၺၢၼ်ႇ ၽႃႁွမ်းၸွမ်းယူႇၶႃႈၼႃႇ။ ၼႆႉၵေႃႈ မႃးၽၢၵ်ႇတွင်ႈထိုင်ၵၼ်။ ပေႃးၼႆ တၢင်းယုမ်ႇယမ်ၼႆႉ တေႁဵတ်းႁိုဝ်ၵေႃႇသၢင်ႈ ႁႂ်ႈပေႃးလႆႈတၢင်းၵိုင်ႇယုမ်ႇယမ်ၼၼ်ႉ ထုၵ်ႇလီလႆႈၽိုၵ်းႁႂ်ႈမီး ၸႂ်ဢၼ်လွင်ႈၽဵင်ႇပဵင်းၵၼ် တၢင်းသုင်ပဵၼ်ယႂ်ႇႁူမ်ႈၵၼ် ၸႂ်ႁူမ်ႈၶၢမ်ႇၸႃး ၶုၺ်ႉႁၼ်လွင်ႈလီလွင်ႈၸႃႉ ၵူႈလွင်ႈလွင်ႈ ၸႃႉႁူမ်ႈၶီ လီႁူမ်ႈသိူဝ်းၼႆၶႃႈ။ ၸႂ်ပွင်ႇလႅင်းႁၼ်ၸႅင်ႈၼိူဝ်ၵၼ် ၼိူဝ်ၽဝၸူဝ်ႈပၢၼ်ၵူၼ်းၼင်ႇၵၼ် ၸႂ်ဢိင်ပိုင်ႈၵိူဝ်းမၢင်ႇ ၸွႆႈထႅမ်ၵၼ် ၵမ်ႉထႅမ်ၵၼ် ၵူၺ်ႈပိုင်ႈငၢမ်ႇ ငၢမ်ႇပိုင်ႈၵူၺ်ႈၶႃႈ။ ၸႂ်သိုဝ်ႈတေႃႇၵၼ် ၸႂ်ဝႆႉၶေႃႈမၼ်ႈၵႂၢမ်းမၼ်ႈတီႈၵၼ် ၸႂ်ၶႂ်ႈလၢတ်ႈဢၼ်ၸိုဝ်ႈၸႂ်ႈဢၼ်မႅၼ်ႈလၢႆလၢႆ ၸႂ်ၶႂ်ႈႁဵတ်းပၼ်ႁႂ်ႈလႆႈလီလႆႈဝႃႈ ဢဝ်တၢင်းၼမ်ႉၵတ်ႉတၢင်းၸၢင်ႈၸဝ်ႈၵဝ်ႇၼၼ်ႉသေ ႁဵတ်းယူႇၶႃႈၼႃႇ။ တၢင်းယုမ်ႇယမ်ၼႆႉ ထုၵ်ႇလီလႆႈၶိုၼ်းထိင်း ၵွၼ်းပႂ်ႉပႃး ၶိူင်ႈမၼ်ႈၵိုင်ႇမၼ်ႈ ပေႉလႆႈတၢင်းၸူဝ်ႈထႅင်ႈလူးၵွၼ်ႇၶႃႈၼႃ။ မၼ်းယုမ်ႇယမ်ယဝ်ႉလူင် ၶႂ်ႈႁဵတ်းသင်ႁဵတ်းလႆႈယူႇၼႆ ဢမ်ႇၸႂ်ႈၶႃႈ။ ယုမ်ႇယမ်ယဝ်ႉၵေႃႈ ၼပ်ႉယမ် ၼပ်ႉယမ်ယဝ်ႉ တေလႆႈတမ်းၸႂ် တမ်းၸႂ်ယဝ်ႉၵေႃႈ ၸင်ႇလႆႈပေႉၸႂ်ၶႃႈ။ သင်ပေႉၸႂ်ယဝ်ႉၸိုင် ယင်းတေဢၢပ်ႈပၼ်ၶူဝ်းၶွင် ဢမ်ႇၵႃး ဢၢပ်ႈပၼ်ပႃးသဵၼ်ႈၸႂ်မၼ်းၵွၼ်ႇ။ ပေႃးႁဝ်းယုမ်ႇယမ်ပိူၼ်ႈ ပိူၼ်ႈၵေႃႈသမ်ႉၶိုၼ်းယုမ်ႇယမ်ႁဝ်း ႁဝ်းၵေႃႈသမ်ႉၶိုၼ်းႁဵတ်းႁႂ်ႈပိူၼ်ႈယုမ်ႇယမ်ႁဝ်းထႅင်ႈ။ တူဝ်ၸဝ်ႈၵဝ်ႇၵေႃႈ ယုမ်ႇယမ်ၸဝ်ႈၵဝ်ႇၸိုင် တူဝ်ၸဝ်ႈၵဝ်ႇၵေႃႈ တေတမ်းၸႂ်လႆႈ ပေႉၸႂ်လႆႈသေဢမ်ႇၵႃး တူဝ်ၸဝ်ႈၵဝ်ႇၶိုၼ်းတေ မႃးယူႇလွတ်ႈလႅဝ်း ဢၼ်ၵၢင်းယၢၼ်ၵၼ်တင်းၸႂ်ၵူၼ်းၸႂ်ဢၢႆၼႆႉလူးၵွၼ်ႇၶႃႈၼႃ။ ဢၼ်ၼႆႉၵေႃႈ မႃးၽၢၵ်ႇတွၼ်ႈတူၺ်းထိုင် ပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ မိူၼ်ၼင်ႇၵူၼ်းႁဝ်းတင်းၼမ် ၵူႈၵေႃႉၵေႃႉၼႆႉ လႆႈယူႇယၢၼ်တင်းၽြႃးပဵၼ်ၸဝ်ႈ ပေႃးႁိုင်ႁီးၵႂႃႇ 2500 ပီပၢႆယဝ်ႉသေတႃႉ တိုၵ်ႉဢွၼ်ၵၼ်ထွမ်ႇၶေႃႈ ဢဝ်ၵႂၢမ်းၶေႃႈသင်ႇသွၼ်ဝႆႉယူႇ ႁင်းၽႂ်ႁင်းမၼ်း တိုၵ်ႉႁဵတ်းၸွမ်းၼင်ႇၶေႃႈတီႈသင်ႇပူင်တမ်းဝႆႉယူႇ ၽႃႇသႃႇၽႂ်ၽႃႇသႃႇမၼ်း ဢမ်ႇပိုၼ်ႉဢမ်ႇပႅတ်ႈ ၾိင်ႈထုင်းၽႂ်မၼ်း ယဵၼ်ႇငႄႈဢူၼ်ႈဢွၼ်ႇဝႆႉ ၵူႈၵူႈၵေႃႉၵေႃႉယူႇၶႃႈ။ လုၵ်ႈလၢင်းဢၼ်လႆႈယၢၼ်ၵႆယၢၼ်ၵၢင်းၵၼ်တင်းဢူႈမႄႈ ၵူႈၵေႃႉၵေႃႉၼႆႉၵေႃႈ လႆႈၽၢတ်ႇယၢၼ်တင်းမႄႈမိူင်းၵူႈၽႂ်မၼ်း လႆႈယူႇယၢၼ်ပူၼ်ႉၶၢမ်ႈဝႆႉ လၢႆႁူၺ်ႈလၢႆလွႆ ၵႆယၢဝ်း ပေႃးဢၢၼ်ႇဢဝ်ႁူဝ်ႁဵင်ႁူဝ်မိုၼ်ႇလၵ်း လႆႈယူႇသဝ်းၸွမ်းလၢႆၸိူဝ်ႉလၢႆၶိူဝ်းၵေႃႈ ႁူႉတေႃႇထွမ်ႇၶေႃႈဢဝ်ၵႂၢမ်းဢူႈမႄႈၽႂ်မၼ်း ႁူႉတေႃႇၼပ်ႉယမ်ၵူဝ်ယမ် ၵုင်ႇမုၼ်ငဝ်းဢူႈမႄႈၽႂ်မၼ်း ႁူႉတေႃႇမုင်ႈမွင်းတၢင်းၸႂ်ဢုၼ်ႇ ဝူၼ်ႉၶွပ်ႈတၢင်းၸႂ်ဢုၼ်ႇ ဢၼ်ယၢမ်ႈလႆႈႁူမ်ႈၽူၺ်းႁူမ်ႈငဝ်းၸွမ်းၵၼ်မႃးၼၼ်ႉယူႇလူးၼႆ။ ႁဝ်းၵူၼ်းထဝ်ႈတႄႉၼႆၶႃႈဝႃႈ ပိူၼ်ႈၼႆႉ ၵူၼ်းတႅမ်ႈမၼ်းၶႃႈၼႃ ပီႈၼၢင်းလၢဝ်သႂ်ယိင်းႁဝ်းၶဝ် တႅမ်ႈဝႆႉဝႃႈ ဝၼ်းၼိုင်ႈၸဝ်ႉၸဝ်ႉ တေဢမ်ႇလွတ်ႈလႆႈလွင်ႈတၢႆ တၵ်းတေပဵၼ်ၽွင်လိၼ်ၽွင်တဝ်ႈၵႂႃႇၵူၺ်း။ ၸိူဝ်းဢၼ်ပဵၼ်လုၵ်ႈလၢၼ် ၸိူဝ်းဢၼ်ပဵၼ်ၵူၼ်းၼုမ်ႇ ဢၼ်တေပုတ်ႈႁၢင်ႈႁေႃတေႃႇႁိူၼ်း ဢၼ်တေသိုပ်ႇႁဵတ်းၵၢၼ်ပုၼ်ႈပၢင်ႈၵူၼ်းတင်းလၢႆၼႆႉ လီလႆႈဝူၼ်ႉထိုင် ႁႂ်ႈပဵၼ်ၵူၼ်းၵိုင်ႇလႆႈတမ်းၸႂ် ၵိုင်ႇလႆႈပေႉၸႂ်ၵူႈၽႂ်မၼ်းသေၵမ်းၼႆ။ ဢၼ်ၼႆႉၵေႃႈ ၶေႃႈတႃႇပႃးတႅမ်ႈပၢႆၵမ်း လၢဝ်သႂ်ယိင်းၼႆၶႃႈ မႃးၽၢၵ်ႇတွၼ်ႈၸူးထိုင်ပီႈၼွင်ႉႁဝ်းၶဝ် ပွတ်းဢွၼ်ႇတွၼ်ႈၼိုင်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ သၢဝ်ၼွင်ႉၼၢင်းဢေႃႈ ၵေႃႈၸၢႆးထုၵ်ႇတႃယိုင်ၼွင်ႉ ပီႈတေႁွင်ႉၵႂၢမ်းတႆးသိုဝ်ႈတွၼ်ႈတႃႇသူ ထွမ်ႇလႄႈ ထွမ်ႇလႄႈၼၢင်းဢိူၺ်း။ ပုမ်မိူဝ်ႈဝၼ်းလင် ဢေႃႈ မီးမၢဝ်ႇလုၵ်ႈၵူၼ်းၽၢၼ် ႁၼ်မႅၼ်ႈလုၵ်ႈယိင်းၵူၼ်းမီးလႄႈၸႂ်ၸပ်း ႁၵ်ႉတႄႉၵေႃႈမၼ်းဢမ်ႇႁၢႆ ႁၵ်ႉယူႇမၼ်းဢမ်ႇလၢႆ လွမ်ႁၵ်ႉ လွမ်ႁၵ်ႉ တီႈၼႂ်းၸႂ်မၼ်း ၵူဝ်ၵေႃႈႁၵ်ႉမၼ်း လွမ်ၸင်ႇပႅတ်ႈၵႂႃႇမၼ်း ယိၼ်းၸႂ် ယိၼ်းၸႂ် ယိၼ်းယူႇဝႆႉတီႈၼႂ်းၸႂ် သၢဝ်ၼွင်ႉၼၢင်းဢွၼ်ႇ ၵေႃႈၸၢႆးထုၵ်ႇတႃယိုင်ၼွင်ႉ ပီႈတေႁွင်ႉၵႂၢမ်းပႅင်းႁၵ်ႉတွၼ်ႈတႃႇၼၢင်း ႁၵ်ႉတႄႉလႄႈၸၢႆးၸွင်ႇလႃႈ ၵႂၢမ်းမၢဝ်ႇႁၵ်ႉသၢဝ်ၼၢင်း။ ႁၼ်မႅၼ်ႈလုၵ်ႈယိင်းၵူၼ်းမီးလႄႈၸႂ်ၸၢတ်ႈ ႁၵ်ႉတႄႉၵေႃႈမၼ်းဢမ်ႇႁၵ်ႉ ႁၵ်ႉယူႇမၼ်းဢမ်ႇလႃႈ လွမ်ႁၵ်ႉ လွမ်ႁၵ်ႉ တီႈၼႂ်းၸႂ်ဢွၼ်ႇမၼ်း ၵူဝ်ၵေႃႈႁၵ်ႉမၼ်း လွမ်ၸၼ်ပႅတ်ႈၵႂႃႇမၼ်း ယဵၼ်ၸႂ် ယဵၼ်ၸႂ် ယဵၼ်ယူႇဝႆႉတီႈၼႂ်းၸႂ် သၢဝ်ၼွင်ႉၼၢင်းဢွၼ်ႇ ၵေႃႈၸၢႆးထုၵ်ႇတႃယိင်းၼွင်ႉ ပီႈတေႁွင်ႉၵႂၢမ်းပႅင်းႁၵ်ႉတွၼ်ႈတႃႇၼၢင်း ႁၵ်ႉတႄႉလႄႈၸၢႆးၸွင်ႇလႃႈ ၵႂၢမ်းမၢဝ်ႇႁၵ်ႉသၢဝ်ၼၢင်း။ ယၢမ်းၽွင်းတေႃႈလဵဝ်ၵေႃႈ ၼင်ႇႁိုဝ်ပီႈၼွင်ႉၶဝ် ပေႃးတေႁပ်ႉထွမ်ႇလႆႈ ၽဵင်ႇပဵင်း ၽတ်ႉၽဵင်ႇမိူၼ်ၵၼ် ၵူႈတီႈၵူႈတၢင်း ၶတ်းၸႂ်သႂ်ႇႁႅင်း ၽၢၵ်ႇတွၼ်ႈတူဝ်ႈထိုင်ၵၼ် ၶၢဝ်ႇငၢဝ်းၵၢင်ၼႂ်ၵၢင်ၶမ်ႈၵေႃႈ တေမိူၼ်ၵၼ်ၶႃႈၼေႃႈ။ ၽၢၵ်ႇတွၼ်ႈတူဝ်ႈထိုင်ပီႈၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇ မီးလွင်ႈၶၢဝ်ႇငၢဝ်း ပိၼ်ႇပၢႆႇလႅၵ်ႈလၢႆႈ ၸိူင်ႉႁိုဝ် တေမႃးတေႃႇတႆႇၶႄႇၼႄပၼ်ပီႈၼွင်ႉႁဝ်းၶဝ်ထႅင်ႈယူႇၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ၶွပ်ႈၸႂ်ထိုင်ၽူႈပၼ်ႁႅင်းႁဝ်းၶဝ်တင်းသဵင်ႈသေ တေယွၼ်းၽၢတ်ႇယၢၼ်မိူဝ်းၵွၼ်ႇၶႃႈ။ မႂ်ႇသုင်ၶႃႈ။ รู้จริง เกาะติดทุกสถานการณ์ รับฟังข่าวต้นชั่วโมง